ဢဝ်။ တေဢၢၼ်ႇၼႄ ล้างมือ ลิ้นจี่ ตาชั่ง นั่งนิ่ง ขี้นั่น ขีดขั้น ลิงข้าง ล้างมือ กางมุ้ง ย่างกุ้ง ร่างกาย สายรุ้ง ข้าว ช่างคิด ค้างคาว ขี่ช้าง ลูกชิ้น ลิ้นชัก ชั้นล่าง ลิ่ม ลิ้นจี่ ดียิ่ง ม้าวิ่ง ชักว่าว ข้าวนึ่ง 5 นิ้ว ปุยนุ่น นุ่งผ้า ที่พึ่ง ผ้าพื้น ชื้นบาน ล้างบ้าน ၸွင်ႇတွင်း သဵင် ပေႃးသဵင်မႆႉဢဵၵ်ႇၼႆႉၼႃႇ သဵင်ယၢဝ်းၵေႃႈ မၼ်းဢူၺ်းသဵင်ၼႃႇ တူၺ်းတီႈပွင်ႇဢိတ်းၼႃႇ ၵေႃႈမႅၼ်ႈၼႃႇ။ ล้างมือ ၵေႃႈ ล้างมือ ၼၼ်ႉၼႃႇ။ ลิ้นจี่ ၵေႃႈ ပဵၼ်မၢၵ်ႇလိၼ်ႉၸီႇ မိူဝ်ႈႁဝ်းႁွင်ႉယၢင်ႇႁူႉ ၵေႃႈဢမ်ႇႁူႉၸၵ်းၼႃႇ။ ตาชั่ง ၵေႃႈ ပဵၼ်ၶိူင်ႈၸၢင်ႈၼၼ်ႉၼႃႇ ဢၼ်ပိူၼ်ႈဢဝ်ၸၢင်ႈၶၢႆၼိူဝ်ႉၶၢႆပႃ ပိူၼ်ႈၶၢႆၼိူဝ်ႉၶၢႆပႃ ပိူၼ်ႈၼႆႉၸႂ်ႉၼႃႇ။ ตาชั่ง ตาชั่ง ပိူၼ်ႈၸၢင်ႈဢႃႈ ပိူၼ်ႈႁွင်ႉယၢင်ႇ ၵၼ်ႉၸွႆႉ။ ဢိူဝ်ႈ ၵၼ်ႉၸွႆႉ မိူဝ်ႈႁဝ်းႁွင်ႉယႃႇၸူႇၼႃႇ မိူဝ်ႈႁဝ်းႁွင်ႉယႃႇၸူႇ ตาชั่ง ၼႆႉ ယႃႇၸူႇ။ นั่งนิ่ง ၵေႃႈ ၼင်ႈၼိမ် ၼင်ႈၼိမ်ၼိမ်။ ที่นั่น တီႈၼၼ်ႈ။ ขีดขั้น ขีดขั้น ၼႆႉ ပွင်ႇဝႃႈ ၶိတ်ႇဢႃႈ မၼ်းႁွင်ႉဝႃႈ ล้างมือ တင်း ลิ้นจี่ ၼႆႉ ႁဝ်းမႃး ขีดขั้น ၼႂ်းၵၢင်ၼႆႉ ပီႈၼွင်ႉ ขีดขั้นไว้ ขีดขั้นไว้ ၼႃႇ ขีดขั้น ขีดขั้น ၼႆႉၼႃႇ။ ขีดขั้น ลิงข้าง ဢၼ်ၼႆႉပဵၼ်လိင်းၵၢင်ႈ ล้างมือ ၵေႃႈ ล้างมือ ၼႃႇ။ กางมุ้ง ၼႆႉၵေႃႈ ၵၢင် มุ้ง ၼႆႉ ပွင်ႇဝႃႈ သုတ်းၼၼ်ႉၼႃႇ။ ย่างกุ้ง ၼႆႉၵေႃႈ ဢဝ်ၵုင်ႈမႃးယၢင်ႈၼႃႇ ย่างกุ้ง ဢႃႈ ယၢင်ႈၵိၼ်ၵုင်ႈ ၽဝ်ၵိၼ်ၵုင်ႈ တူဝ်ၼၼ်ႉၼႃႇ။ ร่างกาย ၼႆႉ ပဵၼ်တူဝ်ၶိင်းႁဝ်းၼႃႇ။ สายรุ้ง ၼႆႉ ႁူင်းႁႆး။ ยุ้งข้าว ၼႆႉ ပဵၼ်ယဵၵ်ႈၶဝ်ႈ။ ช่างคิด ၵေႃႈ မၼ်းမေႃဝူၼ်ႉ။ ค้างคาว ၼႆႉ ပဵၼ်ဝိင်ႇ။ ขี่ช้าง ၵေႃႈ ၶီႇၸၢင်ႉ။ ลูกชิ้น ၼႆႉၵေႃႈ ၼိူဝ်ႉၵွၼ်ႈၼႃႇ ၼိူဝ်ႉလူင်ၵွၼ်ႈ။ ลิ้นชัก ၼႆႉၵေႃႈ မၼ်းၼႃႇ မၼ်းတေမီးတီႈၸၼ်ဢွၵ်ႇမႃးၼႃႇ ပိူၼ်ႈႁွင်ႉ ลิ้นชัก ၼႃႇ။ ชั้นล่าง ၼႆႉၵေႃႈ ၸၼ်ႉတႂ်ႈၼၼ်ႉ။ ชั้น ၵေႃႈ ပွင်ႇဝႃႈ ၸၼ်ႉ၊ ล่าง ၵေႃႈ ပွင်ႇဝႃႈ တႂ်ႈ၊ ชั้นล่าง ၵေႃႈ ၸၼ်ႉတႂ်ႈ။ ดียิ่ง ၵေႃႈ လီ ၼၼ်ႉၼႃႇ ၼႃႇ ၶႅမ်ႉတႄႉ လီတႄႉ လႄႈမၼ်းၼႃႇ။ ม้าวิ่ง ၵေႃႈ မႃႉလႅၼ်ႈ။ ข้าวนึ่ง ၼႆႉၵေႃႈ ၶဝ်ႈၼိုင်ႈ။ นึ่ง ၼႆႉ ပွင်ႇဝႃႈ ၼိုင်ႈၼႃႇ၊ ၼႆႉၵေႃႈ ၼိုင်ႈ မၼ်းၸင်ႇႁဝ်းဢဝ်ၶဝ်ႈၵႂႃႇၼိုင်ႈဢႃႈ ဢဝ်ၽၵ်းၵႂႃႇၼိုင်ႈဢႃႈ ဢဝ်မၼ်း ဢဝ်ယၢင်ႇၵႂႃႇၼိုင်ႈၼႆႉ မၼ်းႁွင်ႉၼိုင်ႈ ၼိုင်ႈ ၵႂၢမ်းထႆးႁွင်ႉ นึ่ง။ 5 นิ้ว ၼႆႉၵေႃႈ 5 ၼိဝ်ႉၼႆႉ ၼိဝ်ႉ ၼိဝ်ႉ။ ปุยนุ่น ปุยนุ่น ၼႆႉ မၼ်းပဵၼ်ပုၺ်မဵဝ်းၼိုင်ႈၼႃႇ။ ၸိုဝ်ႈမီးလၢႆမဵဝ်းၼႃႇ ယုင်းၵုၺ် ฝ้าย ၵေႃႈပဵၼ်ယုင်းၵုၺ် นุ่น ၵေႃႈပဵၼ်ယုင်းၵုၺ် ปุยนุ่น ၵေႃႈပဵၼ်ယုင်းၵုၺ် မၼ်းမီးယုင်းၵုၺ်လၢႆမဵဝ်းၼႃႇ။ นุ่งผ้า ၼႆႉၵေႃႈ ၼုင်ႈၽႃႈၼၼ်ႉၼႃႇ ၵႂၢမ်းထႆးၵေႃႈ นุ่ง ၼၼ်ႉၼႃႇ นุ่ง ၵေႃႈလႆႈ ၼုင်ႈ ၵေႃႈလႆႈ นุ่งผ้า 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 လႆႈဝႃႈ။ ที่พึ่ง ၼႆႉၵေႃႈ တီႈပိုင်ႈတီႈဢိင်ၼၼ်ႉၼႃႇ။ พึ่ง ၼႆႉ ပွင်ႇဝႃႈ ပိုင်ႈ။ ชื้นบาน ၼႆႉၵေႃႈ မၼ်းၸင်ႇဝႃႈ မၼ်းၸိုၼ်ႈသႂ်ၼၼ်ႉၼႃႇ။ ชื้นบาน ၵေႃႈ ၸိုၼ်ႈသႂ်။ ล้างบ้าน ၼႆႉၵေႃႈ လၢင်ႉႁိူၼ်းၼႃႇ လၢင်ႉ လူၺ်ႈၵၢၼ်ဢွၵ်ႇသဵင်ၼႃႇ။ တေႃတဝ်ႇၼႆႉ သရဢၼႆႉ တႃ သဵင်ယၢဝ်းၼႆႉ ช่าง ช่าง ၼႆႉ ပဵၼ်သဵင်ပွတ်း ตาชั่ง ที่ ၼႆႉ ที่ ၼႆႉ ၼႃႇ ပေႃးသရဢီၼႆႉၼႃႇ မၼ်းၵေႃႈဝၢင်းတီႈလႂ်ၵေႃႈ မၼ်းတေပဵၼ်သဵင်ယၢဝ်းၼႆႉၼႃႇ တူဝ်ၼၼ်ႉၼႃႇ သရဢီၼႆႉ မၼ်းယိုတ်းၼႃႇ ที่ ၼႆႉၼႃႇ ที่ ที่ ၼႆႉၼႃႇ မႆႉဢဵၵ်ႇ ที่ သရဢီၼႆႉ မႃးဝၢင်းတီႈၼၼ်ႈၼႃႇ ขีด ၼႆႉၼႃႇ ပဵၼ်သဵင်ယၢဝ်းၼႃႇ တူဝ်ၼၼ်ႉၼႃႇ ขีด ၼႆႉၼႃႇ မၼ်းၸိုဝ်ႈ ขีด ၼႃႇ ขีด ขีด ၼႃႇ ขีด မႆႉ ล้าง ၼႃႇ မၼ်းၸိုဝ်ႈ ล่าง ၼႃႇ ล้าง มุ้ง ဢၼ်ၼၼ်ႉၼႆႉ ပဵၼ်သဵင် ၵေႃႉၵႆႇ သဵင်ၵၢင်ၼႃႇ သဵင်ၵၢင်ၼႃႇ ဢမ်ႇလူဝ်ႇဢူၺ်းသဵင် กุ้ง ၼႆႉ กุ้ง ၵေႃႈပဵၼ်သဵင်တႅမ်ႇ มุ้ง ၼႆႉၼႃႇ မၼ်းတေပဵၼ် ตาชั่ง นั่งนิ่ง ที่นั่น ขีดขั้น ลิงข้าง ล้างมือ กางมุ้ง ย่างกุ้ง ဢဝ်တူဝ်ၼၼ်ႉ ร่างกาย สายรุ้ง ยุ้งข้าว ช่างคิด ဢိူဝ်ႈ ၼၼ်ႉၼႃႇ ค้างคาว ဢိူဝ်ႈ ၼၼ်ႉလႄႈ ၼၼ်ႉလႄႈ ขี่ช้าง ဢိူဝ်ႈ ဢဝ်တူဝ်ၼၼ်ႉ။ ลูกชิ้น ลิ้นชัก ဢိူဝ်ႈ ၼၼ်ႉလႄႈ ဢဝ် ဢၼ်ၼႆႉ ဢၼ်ၼၼ်ႉ ฉัน ฉัน ล้าง ล้าง ฉันล้าง ฉันล้าง ဢိူဝ်ႈ ၼၼ်ႉၼႃႇ ဢဝ်ၸိူင်ႉၼၼ်ၼေႃႈ ဢဝ် ขัดเล่ม ဢိူဝ်ႈ ၼၼ်ႉၼႃႇ ลิ้นจี่ ตียิ่ง มาวิ่ง ชักว่าว ว่าวนึ่ง 5 นิ้ว ปุ๋ยนุ่น ဝႃႈၼၼ်ၵေႃႈ ปุ๋ยนุ่น ဢဝ်တူဝ်ၼၼ်ႉ။ นุ่งผ้า ขี้ผึ้ง ผ้าฝืน ဢိူဝ်ႈ เชิญปาน ล้างบ้าน